သူးတွင်း ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢွၼ်ၵၼ်ၵၼ်ႇတေႃး ၵႃႇရဝဝႆႈသႃ ၸဝ်ႈသြႃႇႁဝ်း ၸဝ်ႈသုၵ်ႈ ၸဝ်ႈၽူႈႁဝ်းသၢမ်ပႃးၼႆၶႃႈၼေႃႈ။ သႃႇထု သႃႇထု သႃႇထု။ ဝၼ်းၼႆႉ ၼင်ႇၽႃႇဝၼႃႇ ၵူႈၵမ်းၵမ်း ႁဝ်းၶႃႈ ပွင်ၵၼ်ဝႆႈသႃ ရတၼႃႇမျၢတ်ႈသၢမ်ၸဝ်ႈၵွၼ်ႇ။ ၵေႃႈ သတိၼမ်းၵွၼ်ႇ တၢင်းၵေႃႈ ဝႃႈတွင်းႁဝ်းၸဝ်ႈ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ဢၢပ်ႇလူႇၶၼ်ႇထႃႇႁႃႈပႃး တၢမ်ၼႄၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိဇ်ႉၸႃႇသႃႇမိ။ ၵႃႇယေ ၶၼ်ႇထႃႇ ႁႃႈပိူင် ပိင်ႇၺၢတ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိဇ်ႉၸႃႇသႃႇမိ။ ၵႃႇတိ ၶၼ်ႇထႃႇ ႁႃႈပိူင် ပိင်ႇၺၢတ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိဇ်ႉၸႃႇသႃႇမိ။ ၵႃႇတိ ၶၼ်ႇထႃႇ ႁႃႈပိူင် ပိင်ႇၺၢတ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼေႃႈ ပူႇလူင်းတီႈပုၼ်ႉယဝ်ႉၵေႃႈ ၵၼ်ႇတေႃးဢရိယပႅတ်ႇၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ႁႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉလိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၶႃႈႁဝ်းၵေႃႈ ဝုၼ်ႇတီႈ ဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉလိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင် ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆႇ ႁဵတ်းတမႃႇၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈသုင်ၵၼ်ႁႃ တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႇဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပိူင်ၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႇရႃႇ 2569 ဝႃႇ၊ ပီတႆး 2124၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2025 လိူၼ်ၸဵင် လွင်ႈမႃးဝႃႇရႃႇ 10 ၶမ်ႈ ၼႆႉၵေႃႈ ပဵၼ်ပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ တီႈပွၵ်ႉသီႇ ဝဵင်းမိူင်းသူႈ မိူင်းတႆးပွတ်းၸၢၼ်း။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ လႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ တီႈဝဵင်းမိူင်းသူႈႁဝ်းၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုၼ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆၵေႃႈ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၶႂ်ႈၵၼ်ႈၶႂ်ႈသၼ်ႇ ယဝ်ႉၵမ်းၶႂ်ႈႁွင်ႉၶႂ်ႈႁႆႈဢႃႈ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၶႂ်ႈလပ်းၶႂ်ႈၼွၼ်း။ တွင်းဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ ၼၼ်ႉႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈၼၼ်ႉ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းၼၼ်ႉ။ ဢၼ်မၼ်းၶဵင်ႈပူၼ်ႉၼၼ်ႉ ႁဝ်းဢဝ်သတိဢွၼ်ႁူဝ်၊ ဢၼ်မၼ်းယွၼ်ႇယၢၼ်းပူၼ်ႉၼၼ်ႉ ႁဝ်းသမ်ႉဢဝ်သမႃႇထိဢွၼ်ႁူဝ်။ ဢၼ်ဢမ်ႇၶဵင်ႈပူၼ်ႉ ဢၼ်ဢမ်ႇယၢၼ်းပူၼ်ႉၼၼ်ႉၼႆႉ သမ်ႉဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်ပိၺ်ႇၺႃႇ သီႇလ သမႃႇထိ။ ဢၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိၺ်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ လူဝ်ႇၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ႁႂ်ႈႁဝ်းထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးၶဝ်ႈယဝ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ပေႃးၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ၼၼ်ႉၵေႃႈ ပွင်း ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈတႄႉ ၵိူတ်ႇတၢႆ၊ ပေႃးတေဢဝ်ၵႂၢမ်းႁၢင်ႈလီဝႃႈတႄႉ ပဵၼ်လူႉ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃး ၵိူတ်ႇပဵၼ် ယဝ်ႉၵေႃႈလူႉတၢႆ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ႁဝ်းတူၺ်းလူမ်းတေႃႇထိုင်ပေႃးသုတ်း ဢမ်ႇၸႂ်ႈ။ တူၺ်းယဝ်ႉၵေႃႈ ႁႂ်ႈႁဝ်းၺၢၼ်ႇပိၺ်ႇၺႃႇ ႁဝ်းဝူၼ်ႉထတ်းသၢင်တူၺ်းလီလီ။ ၵွပ်ႈပိူဝ်ႈ မိူဝ်ႈပူၼ်ႉပီပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းၵေႃႈမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈ မၼ်းပဵၼ်ၶွင်ႁဝ်းတိၵ်းတိၵ်းဢႃႈ တူဝ်ႁဝ်းၼႆႉ။ ၶၼ်ႇထႃႇႁႃႈပိူင်ၼႆႉ ႁဝ်းၵေႃႈယုမ်ႇဝႃႈ မၼ်းမၼ်ႈၵိုမ်းယူႇတိၵ်းတိၵ်း၊ ႁဝ်းၵေႃႈယုမ်ႇဝႃႈ မၼ်းပဵၼ်သုၶတိၵ်းတိၵ်း၊ ႁဝ်းၵေႃႈယုမ်ႇယမ်ဝႃႈ မၼ်းပဵၼ်ဢတ်ႉတတိၵ်းတိၵ်း။ ၵွပ်ႈပိူဝ်ႈဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉလႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇႁၼ်ၽိတ်းဝူၼ်ႉၽိတ်းထႅင်ႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးၽိုၵ်းႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းလႆႈၶွင်ၽိတ်းဢႃႈ။ ပေႃးႁဝ်းဢမ်ႇၶႂ်ႈလႆႈၶွင်ၽိတ်းၼႆၵေႃႈ ႁဝ်းလူဝ်ႇႁႃဢၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈႁဝ်းႁႃဢၼ်ၽိတ်း ႁၼ်ဢၼ်ၽိတ်း လႆႈဢၼ်ၽိတ်း ပဵၼ်ဢၼ်ၽိတ်း၊ ႁႃပီးငႅပ်ႈ ႁၼ်ပီးငႅပ်ႈ လႆႈပီးငႅပ်ႈ ပဵၼ်ပီးငႅပ်ႈ လႆႈၶွင်ၽိတ်းယူႇတိၵ်းတိၵ်းဝႃႈၼႆ။ ပေႃးႁဝ်းဢမ်ႇၶႂ်ႈလႆႈၶွင်ၽိတ်းၼႆၵေႃႈ ႁဝ်းလူဝ်ႇႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈဝႃႈ။ ပရမၢတ်ႈၼႆႉ ဢမ်ႇတၢႆဝႃႈ၊ ပီးငႅပ်ႈၼႆႉတၢႆဝႃႈ၊ ပေႃးတၢႆၵေႃႈၵိူတ်ႇဝႃႈ။ ၵွပ်ႈပိူဝ်ႈၼၼ် တီႈႁဝ်းဝူၼ်ႉထတ်းသၢင်တူၺ်း တီႈလူမ်းထူၺ်ႈၸႂ်ၼႆႉ ၵွပ်ႈပိူဝ်ႈ ႁူဝ်ငဝ်ႈပိုင်းမၼ်းၼၼ်ႉၼႆႉ မၼ်းပႆႇၸဵပ်းတူဝ်လူး။ ပေႃးႁဝ်းၼင်ႈၵႂႃႇၼႆႉ ၸႂ်မၼ်းတိုၵ်ႉၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ယူႇ။ တီႈၵႄႇသုတ်းမၼ်းၼႆႉၵေႃႈ ႁဝ်းဢမ်ႇႁူႉသင်သေတႃႉၼႆႉၵေႃႈ ႁဝ်းတူၺ်းတီႈဢၼ်လူမ်းထူၺ်ႈၸႂ်ၼႆႉ ၵွပ်ႈပိူဝ်ႈမိူဝ်ႈပူၼ်ႉပီပူၼ်ႉလိူၼ်ပူၼ်ႉဝၼ်းပူၼ်ႉယၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃးဢဝ်တိၵ်းတိၵ်း၊ ဢမ်ႇၶႂ်ႈပဵၼ်ၵေႃႈပဵၼ်မႃးဢဝ်တိၵ်းတိၵ်း၊ ဢမ်ႇၶႂ်ႈတၢႆၵေႃႈတၢႆမႃးဢဝ်တိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဢမ်ႇႁူႉပိူင်ၽွင်းငမ်းမၼ်းလႆႈ။ ၵူၺ်းၵႃႈ ႁဝ်းထွမ်ႇသိုဝ်ႈၵေႃႈလၢႆၼႆ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃ မိူၼ်ၼင်ႇမေႃႈၵူၼ်ႈပွင်ႇၼၼ်ႉၼႃႇၼေႃႈ။ ပေႃးသႂ်ႇၵေႃႈၸိုမ်းလူင်း ၸိုမ်းလူင်းၼႃႇ။ မေႃႈၼႆႉမၼ်းမီးသီႇမေႃႈဝႃႈ၊ မေႃႈၵူၼ်ႈပွင်ႇဝႃႈ ဢဝ်ပၢၵ်ႇမၼ်းငၢႆၶိုၼ်ႈဝႃႈ ၼမ်ႉတႄႉတူၵ်းယူႇၵူၺ်း။ ၵူၺ်းၵႃႈ ပေႃးတူၵ်းၵေႃႈ ၸိုမ်းႁၢႆ ၸိုမ်းႁၢႆၼၼ်ႉၼႃႇ။ ထွမ်ႇယဝ်ႉၵေႃႈယဝ်ႉၵႂႃႇ လၢတ်ႈယဝ်ႉၵေႃႈယဝ်ႉၵႂႃႇ ၸိူင်ႉၼၼ် ႁွင်ႉဝႃႈ မေႃႈၵူၼ်ႈပွင်ႇဝႃႈ။ ၵေႃႈၼႆ မေႃႈလုၵ်ႈၼိုင်ႈသမ်ႉလီယူႇဝႃႈ ၵူၺ်းၵႃႈ ၼမ်ႉမၼ်းသမ်ႉတဵမ်ဝႃႈ သႂ်ႇၵေႃႈဢမ်ႇၶဝ်ႈၶိုၼ်းၼႃႇ။ ၸင်ႇဝႃႈ ဢၼ်ၵဝ်ႇတႄႉ ႁဝ်းယၢမ်ႈၽိုၵ်းဝႆႉ ၵူႈတီႈၵူႈတၢင်းၼၼ်ႉ ၽႃႈဝၢင်းဝႆႉၵမ်းၼိုင်ႈ။ ၼႂ်းၶၢဝ်းတၢင်းဢၼ်ႁဝ်းလႆႈမႃးလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇယဝ်ႉၼႆၸိုင် ဢေႃႈ လွင်ႈတၢင်းဢၼတ်ႉတၼႆႉ မၼ်းပဵၼ်ႁိုဝ်။ ႁဝ်းလၢင်ႉမေႃႈႁဝ်းပႅတ်ႈမူတ်းသဵင်ႈသဵင်ႈၵမ်း။ ဢၼ်ႁဝ်းပႆႇယၢမ်ႈႁဵတ်းတြႃးဢၼတ်ႉတတူဝ်ၼၼ်ႉၼႆၵေႃႈ ႁဝ်းၵေႃႈဢဝ်လွင်ႈတၢင်းဢၼ်ႁဝ်းယၢမ်ႈႁဵတ်း ၵူႈတီႈၵူႈတၢင်းၵူႈလႅၼ်မႃးၼၼ်ႉၼႆၵေႃႈ ဢဝ်ၵဵပ်းသိမ်းဝႆႉၵမ်းၼိုင်ႈ။ မိူၼ်ၼင်ႇႁဝ်းတိုၵ်ႉမႃးၵိူတ်ႇမႂ်ႇ မိူၼ်ၼင်ႇႁဝ်းတိုၵ်ႉမႃးၽိုၵ်းမႂ်ႇမႂ်ႇ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ပေႃးပဵၼ်ၼၼ်ၼႆႉ ပေႃးဢမ်ႇၼၼ်ၼႆ မေႃႈမၼ်းလီယူႇသေတႃႉၼႆၵေႃႈ ၼမ်ႉမၼ်းတဵမ်ဢဝ်ၼႃႇ မၼ်းသႂ်ႇမၼ်းလႆႈဢဝ်ဢႃႈ ၼမ်ႉၵဝ်ႇမၼ်းပႆႇထွၵ်ႇလူး မၼ်းတေသႂ်ႇၼမ်ႉမႂ်ႇၵေႃႈ ဢမ်ႇၸၢင်ႈၶဝ်ႈယဝ်ႉဢႃႈ။ ဢၼ်ၼႆႉ မေႃႈလုၵ်ႈၼိုင်ႈဝႃႈ။ ၵေႃႈၼႆ မေႃႈလုၵ်ႈထူၼ်ႈသၢမ်ၼၼ်ႉၼႆ မေႃႈတႄႉလီယူႇဝႃႈ ၵူၺ်းၵႃႈသမ်ႉ ငူပ်ႉပၢၵ်ႇမၼ်းဝႆႉဝႃႈ ၵူၼ်ႈမၼ်းၶိုၼ်ႈတၢင်းၼိူဝ် ပၢၵ်ႇလူင်းတၢင်းတႂ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈ ၼမ်ႉတူၵ်းၵိူဝ်ႇၵေႃႈယဝ်ႉ ၾူၼ်တူၵ်းၵိူဝ်ႇၵေႃႈယဝ်ႉ မၼ်းၶဝ်ႈဢီႈပွၵ်ႈဝႃႈၼၼ်။ ဢၼ်ၼၼ်ႉၵေႃႈမီးဝႃႈ တီႈလႄႈဝႆႉၸႂ် မိူၼ်ၼင်ႇမေႃႈမၼ်းလီယူႇသေတႃႉၼႆၵေႃႈ ၵူၺ်းၵႃႈ ၼမ်ႉတႄႉ မၼ်းၵိုင်ႉၵၢင်ႉတူၵ်းၼမ်မႃးၼႆၵေႃႈ ႁိုင်ႁိုင်တူၵ်းပၼ်ႁဝ်းမိၵ်ႈၼိုင်ႈ ႁိုင်ႁိုင်မိၵ်ႈၼိုင်ႈၵေႃႈ သမ်ႉၸၢင်ႈမေႃတဵမ်ၼင်ႇၵဝ်ႇဝႃႈ။ လႄႈၵေႃႈ ပိူဝ်ႈၼၼ်ၼႃႇ တြႃးဢၼ်ဝႃႈၼၼ်ႉ ႁႂ်ႈႁဝ်းထွမ်ႇၶဝ်ႈၸႂ်လီလီ ပေႃးဢဝ်ၵေႃႈ လူဝ်ႇဢဝ်ဢိတ်းဢိတ်းၼၼ်ႉၼႃႇ ယႃႇပေဢဝ်ၼမ်ပူၼ်ႉ။ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်းၼႆၵေႃႈ ဢဝ်ဢၼ်ၼၼ်ႉပဵၼ်တြႃး။ ၵူၺ်းၵႃႈ လူဝ်ႇၸၢင်ႈလူဝ်ႇတိုဝ်းၵမ်ၼႆႉ လူဝ်ႇႁဵတ်းတႄႉတႄႉဝႃႈ။ ဢထိထၢၼ်ႇၶွင်ႁဝ်းၼႆႉ ယႃႇပေႁႂ်ႈလူႉဝႃႈ။ ၼႂ်းၶၢဝ်းတၢင်းၼႃႇ ႁဝ်းၼင်ႈတြႃးၼႆႉ မိူၼ်ၼင်ႇႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ၼႃႇ။ တီႈဝႃႈႁဝ်းၽၢႆးႁင်းၵူၺ်းၵေႃႈဢမ်ႇၸႂ်ႈ၊ ႁဝ်းမႃးယူႇႁိူဝ်းလမ်းလဵဝ်ၵၼ်ၼႃႇ။ ဢႃႈ ပိူၼ်ႈယူႇလႆႈၵေႃႈ ႁဝ်းယူႇလႆႈၵႂႃႇ၊ ပိူၼ်ႈၶီႇလႆႈၵေႃႈ ႁဝ်းၶီႇလႆႈၵႂႃႇ။ ၵူၼ်းႁေႃမၼ်းၵေႃႈမီးဢဝ်လူး တေၵႂႃႇမႆႈၸႂ်သင်လႃႇ။ ပေႃးႁဝ်းယူႇႁေႃယူႇႁိူၼ်းႁင်းၵူၺ်းၼႆတႄႉ မိူၼ်ၼင်ႇၼမ်ႉၵႄး ၵႃႈၸူဝ်ႈမၼ်းတေလႆၶဝ်ႈၸူးၼမ်ႉမႄႈၼႆႉ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵႃႈၼႆႉ မႃးႁူမ်ႈၵၼ် လူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆၸိုင် မၼ်းမိူၼ်ၼင်ႇမႄႈၼမ်ႉလူင်ဢႃႈ။ တီႈသုတ်းမၼ်းၼႆႉ မၼ်းတေၵႂႃႇသုတ်းတီႈၼမ်ႉပၢင်ႇလၢႆႇ။ ၵူၼ်းႁေႃမၼ်းၵေႃႈမီးယဝ်ႉဢႃႈ၊ ႁဝ်းၵေႃႈၶီႇၽွမ်ႉၵၼ်ယဝ်ႉဢႃႈ။ ထၢင်ႇႁၢင်ႈၵႂႃႇ တီႈတီႈၵတ်းၵတ်းယဵၼ်ယဵၼ်ၼႆႉ ႁဝ်းဢမ်ႇပေႃးလူဝ်ႇလႆႈမႆႈၸႂ်ဝႃႈ တီႈဝႅၼ်တူပ်းၼႆႉ မၼ်းလိုၵ်ႉၼႆႉ မၼ်းတိုၼ်ႈၼႆႉ မၼ်းလူဝ်ႇမႆႈၸႂ်ဢႃႈ။ ပေႃးဝႃႈမၼ်းယင်းတိုၵ်ႉၵႂႃႇယူႇ မၼ်းၵေႃႈယူႇၵၢင်မၼ်းယဝ်ႉ ၵိုင်ႉၵၢင်ႉဝႅၼ်တူပ်းၵေႃႈ ႁူႉဝႃႈမၼ်းတေၸူမ်လွင်ႈတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းၶႂ်ႈပဵၼ်ၵေႃႉဢၼ်ၵႂႃႇတၢင်းၼႃႈၼႆၵေႃႈ ႁဝ်းလူဝ်ႇယူႇႁိူဝ်းလမ်းလဵဝ်ၵၼ်ၵေႃႈ ပဵၼ်ႁိုဝ်ၵေႃႈပဵၼ်ၼၼ်ႉၼၼ်ႉၼႃႇၼေႃႈ၊ ပဵၼ်ႁိုဝ်ၵေႃႈပဵၼ်ၽွမ်ႉၵၼ်ၼၼ်ႉၼႃႇ။ ႁဵတ်းတၢင်းလီႁိုဝ်ပေႃးလႆႈၼိပ်ႉပၢၼ်ႇဝႃႈ၊ ပေႃးတေႁဵတ်းမိူၵ်ႈႁိုဝ်ပေႃးတူၵ်းၵူၼ်ႈၼႃႈလၢႆးဝႃႈ၊ ပေႃးတေမိူၵ်ႈၵေႃႈႁိုဝ်မိူၵ်ႈသုတ်းသုတ်းဝႃႈ၊ ပေႃးတေလီၵေႃႈႁိုဝ်ပေႃးလႆႈၼိပ်ႉပၢၼ်ႇၵမ်းလဵဝ်ဝႃႈ။ မၼ်းတေလီၵိုင်ႇတၢၼ်ႇႁဝ်းလႆႈမႃးၵိူတ်ႇပဵၼ်ၵူၼ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းၵေႃႈပဵၼ်သၽႃႇဝ တီႈဢၼ်မၼ်းပဵၼ်ယူႇ မီးယူႇၼႂ်းတူဝ်ၼႂ်းၸႂ်ၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈ တူဝ်ႁဝ်းၼႆႉ ႁဝ်းဢမ်ႇထဝ်ႈငၢႆႈငၢႆႈ၊ တူဝ်ႁဝ်းၼႆႉ ဢမ်ႇပဵၼ်သင်ငၢႆႈငၢႆႈ၊ တူဝ်ႁဝ်းၼႆႉ ဢမ်ႇတၢႆငၢႆႈငၢႆႈၼႆ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶိုင်ပွင်ၵၢၼ် ၵူႈၸိူဝ်ႉၵူႈသမ်ႇသႅၼ်းပိူင် ၼင်ႇႁိုဝ်လႄႈတေဢမ်ႇထဝ်ႈ ၼင်ႇႁိုဝ်လႄႈတေဢမ်ႇပဵၼ် ၼင်ႇႁိုဝ်လႄႈတေဢမ်ႇလႆႈတၢႆၼၼ်ႉၼႆ ႁဝ်းၵေႃႈၶိုင်ၵူႈၸိူဝ်ႉၵူႈသမ်ႇသႅၼ်းပိူင် ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆ ဢႃႇယုဢသၢၵ်ႈႁဝ်းၵေႃႈထဝ်ႈမႃးၼမ်မႃး။ ဢသၢၵ်ႈၼမ်မႃးယဝ်ႉ ယေႃးၵႃႇမၼ်းတေႁၢႆၸွမ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢသၢၵ်ႈၼမ်မႃးၵေႃႈ တၢင်းပဵၼ်ၵေႃႈၼမ်မႃးၸွမ်း။ ထိုင်တီႈၵမ်းလိုၼ်းသုတ်းမႃးၵေႃႈတၢႆ ၵိူင်းယူႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဢမ်ႇဢုပ်ႉပိူင်ႇလႆႈၼႃႇ ပေႃးတေဢဝ်တႃၼိူဝ်ႉတူၺ်း တင်ႈတႄႇႁဝ်းမႃးတႄႇပတိသၼ်ႇထီႇၼႂ်းတွင်ႉမႄႈ ၶၢဝ်းတၢင်း 8 လိူၼ် 9 လိူၼ်ၼႃႇ ဢမ်ႇၶႂ်ႈၵိူတ်ႇၵေႃႈ ၵႃႈၵႃႈတေလႆႈၵိူတ်ႇမႃး၊ ဢမ်ႇၶႂ်ႈလဵၵ်ႉၵေႃႈ ၵႃႈၵႃႈလႆႈလဵၵ်ႉ၊ ဢမ်ႇၶႂ်ႈထဝ်ႈ ၵႃႈၵႃႈလႆႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈ ၵႃႈၵႃႈလႆႈပဵၼ်၊ ဢမ်ႇၶႂ်ႈတၢႆၵေႃႈ တိုၼ်းတေဢမ်ႇယႃႇလႆႈလႃးလႃးၼႆ ႁူႉဝႃႈမၼ်းၵိူင်းမႃး လွင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ မိူၼ်ၼင်ႇႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်လိူၼ်ၶိုၼ်ႈ၊ ႁဝ်းၽိုၵ်းတႃႇတေၶိုၼ်ႈ၊ ႁဝ်းဢမ်ႇၸႂ်ႈဝႃႈၽိုၵ်းတႃႇတေလူင်း။ ၽိုၵ်းၶိုၼ်ႈယူႇၵူႈဝၼ်းဝၼ်းၼႃႇၼေႃႈ၊ မိူၼ်ၼင်ႇလိူၼ်မႂ်ႇ 15 ၶမ်ႈၼၼ်ႉၼႃႇ။ မိူဝ်ႈၼႆႉလႆႈ 1 ၶမ်ႈ မိူဝ်ႈၽုၵ်ႈလႆႈ 2 ၶမ်ႈ ၼိုင်ႈ သွင် သၢမ် တေႃႇထိုင်လိူၼ် မူၼ်းၵေႃႈမူၼ်းယူႇ။ မၼ်းပဵၼ်ၵေႃႉဢၼ်ၶိုၼ်ႈ ယႃႇပေပဵၼ်ၵေႃႉဢၼ်လွင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁဝ်းလႆႈတေၶိုၼ်ႈယႂ်ႇမႂ်ႇသုင် ၼင်ႇႁဝ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင် ဢၼ်ဝႃႈၼၼ်ႉၼႆၵေႃႈ ႁဝ်းၵေႃႈသမ်ႉတေလႆႈႁူႉတီႈပွင်ႇဝႃႈ ဢၼ်လႂ်ထုၵ်ႇလီဢဝ် ဢၼ်လႂ်ဢမ်ႇထုၵ်ႇလီဢဝ် ဢၼ်လႂ်သမ်ႉထုၵ်ႇလီၽၢၼ်ႇ ဢၼ်လႂ်သမ်ႉဢမ်ႇထုၵ်ႇလီၽၢၼ်ႇ ဢၼ်လႂ်သမ်ႉတေထုၵ်ႇဢဝ်ဝူၼ်ႉပဵၼ်တြႃးၼႆၸိုင် ႁဝ်းၵေႃႈသမ်ႉၶိုၼ်းပွၵ်ႈၶိုၼ်းမႃးတူၺ်းတီႈတူဝ်ႁဝ်း။ ဢၼ်ႁဝ်းဝႃႈပဵၼ်ၶွင်ႁဝ်းၼၼ်ႉ ၸွင်ႇမၼ်းပဵၼ်တႄႉယူႇႁိုဝ်။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင် ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇတူၺ်း တေလႆႈဢမ်ႇလႆႈ။ ပေႃးဝႃႈမၼ်းဢွၵ်ႇယဝ်ႉၼႆ ယႃႇပေႁႂ်ႈမၼ်းၶဝ်ႈတူၺ်း တေပဵၼ်လႆႈဢမ်ႇပဵၼ်လႆႈ။ တီႈဢၼ်တွင်ႉမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ။ တွင်ႉတီႈဢၼ်မၼ်းဝႅပ်ႇယူႇၼၼ်ႉ ယႃႇပေႁႂ်ႈမၼ်းပွင်း ပေႃးမၼ်းပဵၼ်ၶွင်ႁဝ်းတႄႉ ဢမ်ႇလူဝ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ ဢုပ်ႉပိူင်ႇတူၺ်းတီႈလူမ်းထူၺ်ႈၸႂ်ၼႆႉၵူၺ်း။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇလႆႈ။ သင်ဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈတၢႆၼၼ်ႉၼႃႇ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ သင်ဝႃႈမၼ်းဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ သင်ဝႃႈၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ သင်ဝႃႈပွင်းယဝ်ႉဢမ်ႇဝႅပ်ႇၵေႃႈတၢႆ၊ သင်ဝႃႈဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ဝႃႈ။ ဢၵျွင်းဝၼ်းလင် ႁဝ်းႁဵတ်းသင်မႃးၼႆ ၵွပ်ႈပိူဝ်ႈႁဝ်းလႆႈၵိူတ်ႇဝႃႈ။ တၢင်းၼႃႈၼၼ်ႉ သမ်ႉတေပဵၼ်ႁိုဝ် တိုၼ်းတေလႆႈတၢႆဝႃႈ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းၵိူတ်ႇတၢင်းတၢႆယူႇတႄႉၼႆ ဢမ်ႇပူၼ်ႉလႆႈဝႃႈ တုၵ်ႉၶၼႆႉ တိုၼ်းတေလႆႈတုၵ်ႉၶယူႇတိၵ်းတိၵ်းဝႃႈ။ ၵႃႈၸူဝ်ႈမၼ်းတေလႆႈမႃးၵိူတ်ႇပဵၼ်ၵူၼ်း မၼ်းဢမ်ႇငၢႆႈငၢႆႈၼေႃႈ။ ဢၼ်ၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းယဝ်ႉ မၼ်းပဵၼ်လၢပ်ႈလႃႇၽဢၼ်ယႂ်ႇ တိုဝ်ႉတၢင်းႁဝ်းၵေႃႈသၢင်ႇထုၵ်ႇ ၶၢဝ်းယၢမ်းႁဝ်းၵေႃႈလီ လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ သမ်ႉလႆႈမႃးထွမ်ႇငိၼ်းတြႃးသဵတ်ႈၸႃႇ။ ၸင်ႇဝႃႈ မၼ်းထူပ်းလႆႈယၢပ်ႇၼႃႇၼၼ်ႉၼႆ မီးယူႇႁႃႈပိူင်ဝႃႈ။ ၼိုင်ႈ တၢၼ်ႇႁဝ်းတေမီးဢူၺ်းၵေႃႉထမ်ႇမမိတ်ႈသူၺ်ႇ မီးဝႃႇသၼႃႇမိူၼ်ၵၼ်လႄႈ ဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ဢွၼ်ပျေႃႇဢွၼ်မူၼ်ႈတႄႉ မၼ်းမီးၼမ် ၵူၺ်းၵႃႈ ဢွၼ်ၵၼ်မႃးၵတ်းၵတ်းယဵၼ်ယဵၼ် ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဢွၼ်ဢုပ်ႇၵၼ်လွင်ႈတြႃး ၸၢင်ႈလိုဝ်းၵမ်လွင်ႈတြႃး ႁဵတ်းတၢင်းလီတၢင်းထွၼ်တၢင်းမျၢတ်ႈ ဢၼ်ၼၼ်ႉမၼ်းထူပ်းလႆႈယၢပ်ႇၼႃႇဝႃႈ။ ၵွပ်ႈပိူဝ်ႈၼၼ် ဢၼ်ယၢပ်ႇၼိုင်ႈပိူင်ၼႆႉ ႁဝ်းႁႃးၵေႃႈလႆႈမႃးထူပ်းၺႃးယဝ်ႉဝႃႈ။ ၵမ်းၼႆႉသွင်မႃးၼႆႉ တၢၼ်ႇႁဝ်းတေလႆႈမႃးထွမ်ႇငိၼ်းတြႃးသဵတ်ႈၸႃႇဝႃႈ တြႃးဢၼ်တီႈမၼ်းမီးယူႇၼႂ်းတူဝ်ၼႂ်းၸႂ် တြႃးသဵတ်ႈၸႃႇ တြႃးတီႈမၼ်းပဵၼ်ယူႇပေႃႇယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ တေႃႇတႃႇတေလႆႈမႃးထွမ်ႇမႃးငိၼ်းၼင်ႇၵဝ်ႇဝႃႈ သဵတ်ႈၸႃႇတြႃးဝႃႈၼၼ်ႉ လွင်ႈတၢင်းဢၼ်မၼ်းပေႃႇၶိုၼ်ႈၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ ၵမ်းၼႆႉ ႁဝ်းလႆႈမႃးထွမ်ႇယဝ်ႉၼႆ ႁိုင်ႁိုင်ၵႆႉထွမ်ႇၵေႃႈ သမ်ႉဢမ်ႇသၢင်ႇထုၵ်ႇၼင်ႇၵဝ်ႇဝႃႈ သမ်ႉတေလႆႈၵႆႉၵႆႉလႆႈထွမ်ႇ ၵႆႉၵႆႉလႆႈငိၼ်းဝႃႈ ၸင်ႇတေသၢင်ႇထုၵ်ႇဝႃႈ။ တၢၼ်ႇတေလႆႈယူႇၸမ်ႁိမ်းႁွမ်း ၽူႈတီႈဢၼ်မေႃသင်ႇသွၼ် ထမ်ႇမတြႃး သဵတ်ႈၸႃႇတြႃး ဝႃႈသိုဝ်ႈၽႃႇမႆႉဝေႇတႃႇၼႆႉၵေႃႈ ပဵၼ်ဢၼ်ထူပ်းလႆႈယၢပ်ႇဝႃႈ။ ႁဝ်းလႆႈမႃးထူပ်း လႆႈမႃးငိၼ်း လႆႈမႃးထွမ်ႇယဝ်ႉၼႆၸိုင် ဢၼ်ၼႆႉၵေႃႈ ပဵၼ်ဢၼ်ယၢပ်ႇပိူင်ထီႉသၢမ်ဝႃႈ။ ဢၼ်ၼႆႉႁဝ်းၵေႃႈၽၢၼ်ႇၼေႃႈ ႁဝ်းၵေႃႈလႆႈထွမ်ႇလႆႈငိၼ်းယူႇမိူဝ်ႈလဵဝ်ဢႃႈ။ ၵမ်းၼႆႉ ၶေႃႈထီႉသီႇမႃး တၢၼ်ႇႁဝ်းတေမီးၸႂ်ယုမ်ႇယမ်သတ်ႉထႃႇ ၼိူဝ်တြႃးသဵတ်ႈၸႃႇၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ပေႃးႁဝ်းဢမ်ႇယုမ်ႇတႄႉၵေႃႈ ဢမ်ႇမႃးၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းယုမ်ႇၼႃႇ ႁဝ်းၸင်ႇတေမႃး။ ႁဝ်းယုမ်ႇဝႃႈ မၼ်းပဵၼ်တြႃး ပဵၼ်တြႃးလီ တြႃးထွတ်ႈ တြႃးမျၢတ်ႈ မၼ်းပဵၼ်တြႃးပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ။ ဢၼ်ႁဝ်းပဵၼ်ၵေႃႉပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႆၵေႃႈ သမ်ႉၶိုၼ်းဢဝ်မႃးတေႃႉၶႆႈ ၼႂ်းတူဝ်ထူပ်းၸဝ်ႈၵဝ်ႇ လႆႈႁဵတ်းၵျၢင်ႉတိုဝ်းၵမ်မႃးၼႆၵေႃႈ ဢဝ်လႆႈမႃးၶႆႈၼႄ ႁဝ်းႁႃးတေလႆႈမႃးမီးဝႃႇသၼႃႇ ၵျၢင်ႉတိုဝ်းၵမ်တြႃးၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇယမ်သတ်ႉထႃႇ ဢမ်ႇၼမ်ၵေႃႈၵႄႇ ဢမ်ႇၸႂ်ႈဝႃႈယုမ်ႇတႄႉတႄႉၼင်ႇၵဝ်ႇ ယုမ်ႇၽွင်ႈ ယုမ်ႇၽွင်ႈၵေႃႈ ၶႅၼ်းလိူဝ်ဢမ်ႇယုမ်ႇ ၼၼ်ႉၼႃႇ ပွင်ႇဝႃႈႁဝ်းမီးသတ်ႉထႃႇ။ ၵေႃႈၼႆ ပေႃးဝႃႈမီးသတ်ႉထႃႇယဝ်ႉၼႆ ႁဝ်းသမ်ႉတေမီးၸႂ်ႁတ်းႁတ်းႁၢၼ်ႁၢၼ်ၼႆ လႆႈမႃးၸၢမ်းတူၺ်း ၸိမ်းတူၺ်း ဢရသႃႇတြႃးၼႆႉ မၼ်းပဵၼ်ႁိုဝ်ၼႆ ဢၼ်ၼၼ်ႉၵေႃႈ ပွင်ႇဝႃႈ ႁဝ်းႁႃးတင်းမူတ်းတင်းသဵင်ႈၵေႃႈ ႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ပွင်ႇဝႃႈ ဢၼ်ယၢပ်ႇႁႃႈပိူင် ၼႂ်းလူၵ်ႈလေႃးၵလူင်ၼႆႉ လႄႈသင် ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ ပဵၼ်ဢၼ်ထူပ်းလႆႈယၢပ်ႇၼႃႇၼႆ ႁဝ်းႁႃးၵေႃႈ လႆႈမႃးထူပ်းဢႃႈ ဝႃႈၼႆ။ ၵေႃႈၼႆ ႁဝ်းႁႃးလႆႈမႃးထူပ်းယဝ်ႉၼႆၵေႃႈ ပဵၼ်ဢၼ်သၢင်ႇထုၵ်ႇ ဢၼ်လီ တႄႉတႄႉၼႃႇၼႃႇယဝ်ႉၼႆလႄႈ ၵွပ်ႈပိူဝ်ႈၼၼ် ၼႂ်းတူဝ်ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇမီးသင်တႄႉလူး တီႈဝႃႈပဵၼ်ၶွင်ႁဝ်းၼႆႉ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ႁဝ်းယင်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆ။ ဢၼ်တီႈၽြႃးပဵၼ်ၸဝ်ႈဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ဢၼ်ဝႃႈၼႆႉ မၢၼ်ႇတႄႉ ၸႂ်ႈတႄႉ ၸိုဝ်ႈတႄႉ ဢမ်ႇၸၢင်ႈတွပ်ႇၸၢင်ႈထဵင်လႆႈ တီႈၽြႃးပဵၼ်ၸဝ်ႈႁဝ်းဝႃႈၼႆႉ။ ၵွပ်ႈပိူဝ်ႈၼၼ် ႁဝ်းၼင်ႈတြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၶိုဝ်းႁဝ်းၸုၼ်ႉတူဝ်ယဝ်ႉၼႃႇၼေႃႈ မၼ်းၸဵပ်းၵူၼ်ႈၶိုၼ်ႈ မွႆႈၵႅၼ်ႇမႃးၼႆၵေႃႈ ၶႃၶိုၼ်ႈ ၶႃၼႆႉဢမ်ႇမီး ဢႅဝ်ၶိုၼ်ႈ ဢႅဝ်ၼႆႉဢမ်ႇမီး ႁူဝ်ၶႆႈ ႁူဝ်ၼႆႉဢမ်ႇမီး တူဝ်ၸဵပ်း တူဝ်ၼႆႉဢမ်ႇမီး မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ်ၼႆႉ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ ပေႃးတေဢဝ်လွင်ႈတၢင်းဢၼတ်ႉတဝိပတ်ႉသၼႃႇ ပေႃးတေဢဝ်ၼႂ်းမႁႃႇသတိပထၢၼ်ႇဝႃႈၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ဢႃႈ။ ဢၼ်ၼႆႉ ႁဝ်းၶိုၼ်းယၵ်ႉတူၺ်းၼႂ်းတူဝ်ႁဝ်းၶိုၼ်းၼၼ်ႉၼႆႉ တူၺ်းၵႂႃႇတူၺ်းမႃး တီႈဝႃႈမၼ်းမီးတႄႉ ၵမ်းၸဵပ်းတၢင်းၼိူဝ် ၵမ်းၸဵပ်းတၢင်းတႂ်ႈ ၵမ်းလႅၼ်ႈတၢင်းၼွၵ်ႈ ၵမ်းမႃးတၢင်းၼႂ်း ၵမ်းၵႂႃႇဝၢၼ်ႈၼႆႉမိူင်းၼႃႈ မၼ်းဢမ်ႇၸႂ်ႈတူဝ်ၶွင်ၵဝ်တႄႉလႄႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ် ဢေႃႈ ဢၼ်ဝႃႈတူဝ်ၵဝ်တႄႉ သင်ဝႃႈႁဝ်းဝႃႈပဵၼ်ၶႃပဵၼ်မိုဝ်းပဵၼ်ႁူဝ်ၼႆၸိုင် ပေႃးလွၵ်ႈၼင်ဢွၵ်ႇၵေႃႈ သမ်ႉမီးၼိူဝ်ႉၵူၺ်း၊ ပေႃးဢဝ်ၼိူဝ်ႉဢွၵ်ႇၵေႃႈ သမ်ႉမီးလုၵ်ႇမီးဢဵၼ်ၵူၺ်း၊ ပေႃးၽဝ်ပႅတ်ႈၵေႃႈ သမ်ႉမီးသင်တႄႉ။ သင်ဝႃႈမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းတူဝ်ၵဝ်တႄႉၼႆၸိုင် ၵဝ်လူဝ်ႇသင်ႇလႆႈၼႆ ယႃႇပေမၼ်းၵူၼ်ႉၶိုၼ်ႈမွႆႈၵႅၼ်ႇလႄႈ ဢမ်ႇပဵၼ်လႆႈတႄႉလူးၼႆ။ ၶေႃႈတီႈၼိုင်ႈၼႆႉၼႆၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ၼႆႉမၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၸင်ႇဝႃႈတူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ဢႃႈ ဢမ်ႇၸႂ်ႈတူဝ်ၵဝ်ဢႃႈ ဢၼတ်ႉတဢႃႈ။ ဢၼ်ၼႆႉၶေႃႈတီႈၼိုင်ႈ။ ၵေႃႈၼႂ်းၶေႃႈတီႈသွင်မႃးၼႆႉ ပေႃးယူႇယူႇမႃးၼႆႉ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်။ ႁဝ်းတေၵႂႃႇၸီႉသင်ႇမၼ်း ႁႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉ ဢမ်ႇပဵၼ်လႆႈ။ မၼ်းဢမ်ႇပဵၼ်လႆႈသေတႃႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၽွင်းယၢမ်းလဵဝ်ၼႆႉ ၸႂ်ၵဝ်ၼႆႉ ယင်းတိုၵ်ႉဝူၼ်ႉလွင်ႈတၢင်းလင်ယူႇလူးၼႆ။ မိူဝ်ႈၵၢင်ၼႂ်ၸဝ်ႉပူၼ်ႉမႃးၵေႃႈပူၼ်ႉယဝ်ႉ၊ မိူဝ်ႈဝႃးၵေႃႈပူၼ်ႉယဝ်ႉ၊ ဝူင်ႈပူၼ်ႉမႃးၵေႃႈပူၼ်ႉယဝ်ႉ၊ လိူၼ်ပူၼ်ႉမႃးၵေႃႈပူၼ်ႉယဝ်ႉ၊ ပီပူၼ်ႉမႃးၵေႃႈပူၼ်ႉယဝ်ႉ။ ဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီ ဢမ်ႇမီးၼမ်ႉတွၼ်းသင်လူးၼႆ။ မၼ်းပိူင်ႈမိူၼ်ၼင်ႇၵူၼ်းတၢႆဝႃႈ ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ဝႃႈ၊ မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈၵေႃႈ ဢမ်ႇၸၢင်ႈဢဝ်ပွၵ်ႈၵဵပ်းၵိၼ်ၶိုၼ်းလႆႈဝႃႈ။ ပေႃးမိူဝ်ႈလႂ်ႁဝ်းတေဢဝ်လွင်ႈၵဝ်ႇမႃးဝူၼ်ႉယူႇတိၵ်းတိၵ်းၼႆၵေႃႈ မၼ်းပဵၼ်ၶွင်ဢဵတ်ႇသဵတ်ႇ ၶွင်လီဝူၺ်ႇလီႁၢင်ႈလီၸႃႉ မၼ်းပဵၼ်မဵဝ်းတၢႆယဝ်ႉ ဢမ်ႇဢဝ်ၶိုၼ်းလႆႈဝႃႈ။ ပေႃးသမ်ႉၶိုၼ်းမႄးတူဝ်မႄးၸႂ်ႁဝ်းၸိူင်ႉၼႆၵေႃႈ ၼင်ႇၵဝ်ႇဢတြႃးၼႆႉၵေႃႈ ႁဝ်းတေၵႂႃႇၸီႉသင်ႇၵေႃႈဢမ်ႇလႆႈၼေႃႈ။ ယႃႇပေဝူၼ်ႉလႄႈၵေႃႈ မဵဝ်းထုင်းၸၢင်ႇမၼ်းမိူၼ်လိင်းဢႃႈ ၸႂ်ၼႆႉ ဝႅၼ်ၵိင်ႇၼိုင်ႈၸပ်းၵိင်ႇၼိုင်ႈ ဝႅၼ်တီႈၼိုင်ႈၸပ်းတီႈၼိုင်ႈၼႃႇ ထမ်ႇမတႃႇၶွင်ၸႂ်တႄႉ မၼ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈလႃးလႃးၼၼ်ႉၼႃႇ။ ၵမ်းၼႆႉ မၼ်းဝူၼ်ႉတၢင်းလင်သေတႃႉၼႆၵေႃႈ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈ။ ၵမ်းၼႆႉ ဝၼ်းမိူဝ်ႈၽုၵ်ႈမႃး တေႁဵတ်းသင် တေပဵၼ်သင် တေမီးႁိုဝ် မိူဝ်ႈၽုၵ်ႈၼႆႉ မိူဝ်ႈႁိုဝ်းမႃးလႄႈသင် ဝူင်ႈၼႃႈမႃးလႄႈသင် လိူၼ်ၼႃႈမႃးလႄႈသင် ပီၼႃႈမႃးလႄႈသင် ၵႆၵႂႃႇ ၵႆၵႂႃႇတိၵ်းတိၵ်းၼႃႇ။ ၵူၺ်းၵႃႈ တၢင်းလင် တၢင်းၼႃႈပူၼ်ႉ တၢင်းၼႃႈတေမႃးထိုင်ၼႆႉၼႆႉ ဢမ်ႇမီးၽႂ်ႁူႉလၢမ်းလႆႈယဝ်ႉၼႆ။ ပေႃးၽႂ်ႁူႉၵေႃႈ ၵတ်းယဵၼ်ဢေႃႈ။ တၢင်းၼႃႈတေပဵၼ်ႁိုဝ်ၵေႃႈ ဢမ်ႇမီး တၢင်းတုၵ်ႉၶၼႆႉ။ ပေႃးႁူႉဝႆႉတၢင်းၼႃႈ မိူဝ်ႈၽုၵ်ႈမႃးတေပဵၼ်ႁိုဝ်ၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈလႃးလႃးၼၼ်ႉလႄႈ မၼ်းပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇဢႃႈ ဢၼ်ႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉ။ ပေႃးမိုၼ်းတႃမႃးၵေႃႈ ဢမ်ႇမီးသင်ဝႃႈ ၵႂၢမ်းမၢၼ်ႈႁွင်ႉဝႃႈ ဢပရႃႇၼႆၼၼ်ႉၼေႃႈ ဢမ်ႇမီးသင်။ ဢၼ်ႁဝ်းဝူၼ်ႉယူႇ မိူဝ်ႈၽုၵ်ႈတေပဵၼ်ႁိုဝ် ဝူင်ႈတေမႃးတေပဵၼ်ႁိုဝ် လိူၼ်တေမႃးတေပဵၼ်ႁိုဝ် ဢၼ်ဝႃႈၼၼ်ႉ ပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇဢႃႈ။ ၵမ်းၼႆႉ ဢၼ်ႁဝ်းႁၼ်ယူႇ ႁဝ်းသမ်ႉဢမ်ႇဝူၼ်ႉ၊ ဢၼ်တီႈႁဝ်းဝူၼ်ႉယူႇ ႁဝ်းသမ်ႉဢမ်ႇႁၼ်တႄႉ။ ၸင်ႇဝႃႈ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုဝ်ၽဵင်ႇၵၼ်ၼၼ်ႉၼႃႇ။ တီႈဢၼ်ႁဝ်းႁၼ်ယူႇမိူဝ်ႈလဵဝ် တီႈမၼ်းၵိူတ်ႇယူႇတီႈတူဝ် ၵိူတ်ႇယူႇတီႈၸႂ် တီႈဢၼ်မၼ်းတိတ်းၸပ်းၵပ်းပႅၼ်းဝႆႉလွင်ႈတူဝ်ၸႂ်ၼႆႉ ႁဝ်းႁၼ်ယူႇလီလီငၢမ်းငၢမ်းယဝ်ႉလႄႈ ဢေႃႈ တီႈတႄႉမၼ်းဢမ်ႇၸႂ်ႈၶွင်ၵဝ်လူးၼႆ သမ်ႉတေလႆႈဝူၼ်ႉၸိူင်ႉၼႆ။ ပေႃးမၼ်းႁၼ်ယူႇ ၸဵပ်းၵဝ်တိၵ်းတိၵ်းၵေႃႈ ၸဵပ်းဢဝ်တိၵ်းတိၵ်းၼၼ်ႉၼႃႇ၊ ၸဵပ်းယဝ်ႉ ၸဵပ်းယဝ်ႉ ၶႅၼ်းၸဵပ်းဢဝ်တိၵ်းတိၵ်းဢႃႈ။ ၶွင်ၵၢၼ်ၸဵပ်း မၼ်းပဵၼ်ၵၢၼ်ၸဵပ်းဢဝ်ၼၼ်ႉၼေႃႈ။ ႁဝ်းဢမ်ႇဝႃႈ ဢမ်ႇမၢတ်ႈဢမ်ႇမၢႆဢမ်ႇတွင်းမၼ်းၵေႃႈ မၼ်းတိုၼ်းၸဵပ်းယူႇႁင်းမၼ်းၸိူင်ႉၼၼ်ၼႃႇ။ မၼ်းလူဝ်ႇၵႂႃႇဝူၼ်ႉၼႃႇ မၼ်းၸဵပ်းယဝ်ႉ ၵႅၼ်ႇယဝ်ႉ။ ဢၼ်မၼ်းၸဵပ်းယူႇ မၼ်းၵႅၼ်ႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ တူဝ်မၼ်းၵေႃႈ ဢမ်ႇၸႂ်ႈတူဝ်ႁဝ်းဢႃႈ။ ၸဵပ်းတူဝ်ၵေႃႈ ဢမ်ႇမီးတူဝ်၊ ၸဵပ်းၸႂ်ၵေႃႈ မၼ်းဢမ်ႇမီးၸႂ်ဢႃႈ။ ပေႃးမၼ်းပဵၼ်တူဝ်ၸႂ်ၶွင်ႁဝ်းတႄႉၼႆၸိုင် ႁဝ်းလူဝ်ႇဢုပ်ႉပိူင်ႇလႆႈ ယႃႇပေမၼ်းၸဵပ်း တူဝ်လႄႈၸႂ်ၼႆႉ။ ၼႆႉပွင်ႇဝႃႈ ဢၼ်ႁဝ်းႁၼ်ယူႇ ၵူၺ်းၵႃႈသမ်ႉဢမ်ႇဝူၼ်ႉ၊ တီႈဢၼ်ႁဝ်းဝူၼ်ႉယူႇ ၵႃႈဝႃႈၵႃႈပဵၼ် သမ်ႉဢမ်ႇႁၼ်။ ဢၼ်ၼႆႉ မၼ်းပိူင်ႈမိူၼ်ၼင်ႇၵူၼ်းတႃမွတ်ႇဝႃႈ။ ပႃႇလိႁွင်ႉဝႃႈ ဢဝိၸ်ႉၸႃႇ၊ ၵႂၢမ်းတႆးႁွင်ႉဝႃႈ ငိူဝ်ႈဝႃႈ၊ ၵႂၢမ်းမၢၼ်ႈႁွင်ႉဝႃႈ လူႇဢႃႉဝႃႈ။ မၼ်းမွတ်ႇမိူၼ်ၵၼ်ၼၼ်ႉၼႃႇ။ ၵႂၢမ်းပႃႇလိသမ်ႉႁွင်ႉဝႃႈ ဢဝိၸ်ႉၸႃႇဝႃႈ။ ထမ်းမီးၵေႃႈဢမ်ႇႁၼ်၊ ထမ်းၸႂ်ႈၼႆၵေႃႈဢမ်ႇႁူႉဝႃႈ။ ပေႃးႁဝ်းႁၼ်ယူႇ ဝူၼ်ႉ ဝူၼ်ႉယူႇ ဢမ်ႇႁၼ်ၼၼ်ႉ။ ၵႃႈၼႆႉ တီႈဢၼ်မၼ်းၽွင်ႈပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင် ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလႂ် ပေႃးဢမ်ႇၵုမ်းထိင်းလႄႈ ပေႃးဢမ်ႇၸီႉသင်ႇလႄႈ ပေႃးဢမ်ႇၸၢင်ႈၵႂႃႇပဵၼ်ၸဝ်ႈပဵၼ်ၶွင်မၼ်းလႆႈလႃႇ။ ၵွပ်ႈသင်ၼႆ ၵွပ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းလူဝ်ႇသင်ႇမၼ်းလႆႈ ႁဝ်းလူဝ်ႇၸီႉမၼ်းလႆႈ ယႃႇပေမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ႁႂ်ႈမၼ်းၵတ်းၵတ်းယဵၼ်ယဵၼ်ယူႇ ၵွပ်ႈပိူဝ်ႈဢမ်ႇပဵၼ်လႆႈလႄႈ။ ဢေႃႈ ၸႂ်ၼႆႉတႄႉၵေႃႈ တီႈတႄႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ၊ ၵဝ်ယင်းၵိုင်ႉထၢင်ႇဝႃႈပဵၼ်ၶွင်ၵဝ် တီႈတႄႉၼႆႉ ဢမ်ႇၸႂ်ႈၶွင်ၵဝ်လူးၼႆ။ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ ၼႆႉ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ပေႃးဢဝ်မႁႃႇသတိပထၢၼ်ႇဝႃႈသမ်ႉ ပဵၼ်သင်ၼႆ ပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းၸႂ်ႁႂ်ႈႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ဝႃႈ။ ဢၼ်ႁဝ်းယၵ်ႉတူၺ်းၸႂ်ၼႆႉ ပွင်ႇဝႃႈတူၺ်းၸႂ်ဝႃႈ။ ၵူၺ်းၵႃႈ ႁႂ်ႈႁၼ်ၼႂ်းၸႂ်ဝႃႈ ၼႂ်းၸႂ်ၼႆႉ မၼ်းပဵၼ်ႁိုဝ်မီးႁိုဝ် မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မၼ်းဝူၼ်ႉလွင်ႈသင်ၽွင်ႈဢေႃႈၼႆ ႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်တႄႉ ဢၼ်မၼ်းမီးတႄႉ။ တီႈဢၼ်မၼ်းယဝ်ႉၵေႃႈယဝ်ႉၵႂႃႇ၊ တီႈဢၼ်ယင်းပႆႇထိုင်ၵေႃႈ ဢဝ်ဝႆႉၵွၼ်ႇ။ တီႈဢၼ်မၼ်းမီးတႄႉ ပဵၼ်တႄႉယူႇ ၽွင်းယၢမ်းလဵဝ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ထုၵ်ႇလီဢဝ်ၵၢၼ်ဢၼ်ၼႆႉလႄႈႁဵတ်း ၸင်ႇလီသၢင်ႇထုၵ်ႇ။ ၸွင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ်။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇမီးသင်တႄႉလူး၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉလူး။ ႁဝ်းသမ်ႉၵုမ်ႇၵႂႃႇႁၵ်ႉတူဝ်ၵူဝ်တၢႆယူႇၼႆႉ ဢမ်ႇၵိုင်ႇယဝ်ႉ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၽဝၸၢတ်ႈပဵၼ်ၵူၼ်းယဝ်ႉ လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယဝ်ႉၼႆၸိုင် ၼင်ႇႁိုဝ်တီႈၵေႇသုတ်းမၼ်း ဢၼ်ႁဝ်းၶိုၼ်ႈၸိုဝ်ႈဝႃႈပဵၼ်ၸဝ်ႈပုတ်ႉထသႃႇသၼႃႇၼႆႉ တီႈၵေႇသုတ်းမၼ်း ႁဝ်းဢမ်ႇလႆႈမၵ်ႉတြႃး ၽူဝ်ႇတြႃးၼႆသေတႃႉၼႆၵေႃႈ ႁႂ်ႈႁဝ်းႁူႉၸၵ်းသဵၼ်ႈတၢင်းတႃႇဢၼ်မၼ်းတေလႆႈ လွင်ႈၽွၼ်းဢၵျူဝ်းသုၶၼႆႉ ႁဝ်းဢမ်ႇလူဝ်ႇမုင်ႈမွင်း လူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶၼမ်ၼမ် ႁဵတ်ႇႁၢၵ်ႈငဝ်ႈဢၵျွင်း တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းလူဝ်ႇႁဵတ်းၵၢၼ်မၼ်းၵူၺ်း။ လွင်ႈၽွၼ်းဢၵျူဝ်းမၼ်းတေသူင်ႇၸိူင်ႉႁိုဝ်ၵေႃႈ မၼ်းတိုၼ်းတေပဵၼ်ၵႂႃႇႁင်းမၼ်း ပေႃးမၼ်းထိုင်တီႈႁွတ်ႈၸွတ်ႇထိုင်ၵႂႃႇတီႈဢၼ်သုတ်းဢၼ်ယွတ်ႈမၼ်းယဝ်ႉၼႆၵေႃႈ ဝႆႉၸႂ်တီႈၼႆႈၵမ်း ၼႆႉပွင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ဝႃႈ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇဢၼ်သိူဝ်း မၼ်းသမ်ႉၵူဝ်ၼႃႇ ဢၼ်တုၵ်ႉၶၼႆႉ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ မိူၼ်ၼင်ႇၼမ်ႉၼႆႉ မၼ်းလႆၼႆႉၵေႃႈ လႆလွင်ႈၸွမ်းမၼ်းလီတီႈၵႃႈ။ မၼ်းၸိူၵ်ႈပျေႃႇ ၸိူၵ်ႈမူၼ်ႈ ၸိူၵ်ႈသိူဝ်း၊ မၼ်းၵူဝ်တုၵ်ႉၶ မၼ်းၸိူၵ်ႈသုၶ၊ မၼ်းတိတ်းၸပ်းၵပ်းဢၼ်ပျေႃႇဢၼ်မူၼ်ႈသိူဝ်း။ မီးတီႈလႂ်ၵေႃႈ မၼ်းႁဵတ်းၵူႈၸိူဝ်ႉၵူႈသမ်ႇသႅၼ်းပိူင်။ မၢင်ပွၵ်ႈႁႃငိုၼ်းပဵၼ်လိူၼ် မၢင်ပွၵ်ႈႁႃငိုၼ်းပဵၼ်ပီ ပေႃးၵႂႃႇၸၢႆႇဝၼ်းလဵဝ်ယဝ်ႉ။ မၢင်ပွၵ်ႈႁဝ်းတေသိုဝ်ႉၶူဝ်းသိုဝ်ႉလဵင်း ၵဵပ်းသိမ်းႁွမ်ငိုၼ်းမႃး ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ။ ၵူၺ်းၵႃႈ ပေႃးၵႂႃႇသိုဝ်ႉဝၼ်းလဵဝ်ယဝ်ႉဢႃႈ ပွၵ်ႈလဵဝ်ယဝ်ႉဢႃႈ။ မိူၼ်ၵူၼ်းႁဵတ်းၵၢၼ်ၼၼ်ႉၼေႃႈ ႁဵတ်းၵၢၼ်လၢတ်ႈသမႃးလႄႈသင် ႁဵတ်းၵၢၼ်ပၢႆးမၢၵ်ႈမီးလႄႈသင် ႁဵတ်းၵၢၼ်ဝၼ်းလႂ်ဝၼ်းၼၼ်ႉလႄႈသင် ၸိူဝ်းၼႆႉ မၢင်ၵေႃႉႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉ မၢင်ၵေႃႉႁဵတ်းဝၼ်းၼိုင်ႈၵုမ်ႇ 2 ဝၼ်း မၢင်ၵေႃႉႁဵတ်းဝၼ်းၼိုင်ႈၵုမ်ႇဝူင်ႈၼိုင်ႈ မၢင်ၵေႃႉႁဵတ်းၵၢၼ်ဝၼ်းၼိုင်ႈၵုမ်ႇလိူၼ်ၼိုင်ႈ မၢင်ၵေႃႉႁဵတ်းဝၼ်းၼိုင်ႈၵုမ်ႇပီၼိုင်ႈၵေႃႈမီးဢႃႈ။ လွင်ႈပၢႆးမၢၵ်ႈမီးၵေႃႈဢမ်ႇမိူၼ်ၵၼ်။ ၵူၺ်းၵႃႈ ဢၼ်ၵူၼ်းဢၼ်ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉၵႂႃႇၼႆႉ မၢင်ပွၵ်ႈၶဝ်ႁဵတ်းၵၢၼ်ဢၢၼ်ႇႁူဝ်လိူၼ် တေႃႇတႄႉငိုၼ်းလိူၼ်ဢွၵ်ႇမႃးၼႆႉ ပေႃးၵႂႃႇဢႅဝ်ႇၶိုၼ်းၼိုင်ႈၵေႃႈမူတ်းယဝ်ႉဢႃႈ ဢမ်ႇမီးယဝ်ႉဢႃႈ။ မိူဝ်ႈတေလႆႈငိုၼ်းမႃးၼႆႉ တုၵ်ႉၶ ၶၢၼ်ၸႂ် ၸႂ်ႉၶၢဝ်းယၢမ်းပဵၼ်လိူၼ်။ ၵူၺ်းၵႃႈ ပေႃးၵႂႃႇပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ မၼ်းၵေႃႈယင်းယွမ်းတႃႇတေၸႂ်ႉတေၸၢႆႇဢႃႈ။ ဢၼ်တုၵ်ႉၶၼႆႉ တုၵ်ႉၶပဵၼ်လိူၼ်၊ ဢၼ်ပျေႃႇၼႆႉ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ဝၢႆးၼၼ်ႉမႃး ငိုၼ်းသဵင်ႈ ငိုၼ်းမူတ်းမႃးသမ်ႉ လူဝ်ႇတႄႇငဝ်ႈထႅင်ႈ လူဝ်ႇႁဵတ်းတၢင်းတုၵ်ႉၶၼႃႇ။ ဢၼ်ၼႆႉပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼႆႉ ၽြႃးပဵၼ်ၸဝ်ႈႁဝ်း သွၼ်ႁႂ်ႈသၢၼ်ၶတ်းလူၵ်ႈလေႃးၵ။ ယႃႇပေတိတ်း ဢၼ်ပျေႃႇဢၼ်မူၼ်ႈဢၼ်သိူဝ်းဝႃႈ၊ ယႃႇပေၵူဝ်တၢင်းတုၵ်ႉၶဝႃႈ။ ဢၼ်ပျေႃႇမူၼ်ႈသိူဝ်း ၵိူတ်ႇၶိုၼ်ႈပဵၼ်မႃး ယႃႇၵေႃႈ ယႃႇပေၵိုင်ႉၵၢင်ႉၼႅတ်ႈၸူမ်းတိူဝ်ႉဝႃႈ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယႃႇပေၵိုင်ႉၵၢင်ႉၵူဝ်တိူဝ်ႉဝႃႈ။ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၶၢၼ်ႉတိူဝ်ႉဝႃႈ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆၵေႃႈ မၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇဝႆႉၼင်ႇၵဝ်ႇ၊ မၼ်းယူႇထႃႇဝရ မၼ်ႈၵိုမ်းလႆႈ။ ဢၼ်သုၶၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ၊ မၼ်းယူႇထႃႇဝရ မၼ်ႈၵိုမ်းလႆႈ။ ဢၼ်ဢုပဵၵ်ႉၶႃႇၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ၊ မၼ်းယူႇထႃႇဝရ မၼ်ႈၵိုမ်းလႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ ၽိုၵ်းတႃႇတေလႆႈႁဵၼ်းႁူႉယူႇၸွမ်းတုၵ်ႉၶလႆႈ။ ယူႇၵပ်းတုၵ်ႉၶၵေႃႈ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶၵေႃႈ ဢမ်ႇတိတ်းသုၶ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ ပေႃးႁဝ်းမေႃၽိုၵ်းယူႇၸွမ်းၼႆၵေႃႈ မၼ်းမီးယူႇ ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼႆႉ ၵူၺ်းၵႃႈ ဢမ်ႇမႃးဢဝ်ပဵၼ်ၶွင်ႁဝ်း။ ယႃၵေႃႈယႃထူၼ်ႈႁဝ်းလူး၊ ၵူၺ်းၵႃႈ ႁဵတ်းႁိုဝ်ၵေႃႈ ႁဝ်းၶၢင်းယူႇ ႁဝ်းပွင်ႉယူႇ ႁဝ်းၶီယူႇ မွင်ယူႇသေတႃႉၵေႃႈ မၼ်းဢမ်ႇႁၢႆပၼ်ႁဝ်းၼင်ႇၵဝ်ႇ။ လိူဝ်သေႁဝ်းလူဝ်ႇယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်သဵတ်ႈၸႃႇတြႃး။ ၵူၼ်းႁဝ်းၼႂ်းလူၵ်ႈလေႃးၵ ၵိူတ်ႇမႃးမီးရုပ်ႈၼၢမ်ႇၶၼ်ႇထႃႇၼႆႉ တုၵ်ႉၶမိူၼ်ၵၼ်သဵင်ႈသဵင်ႈဢႃႈ။ ၵူၺ်းၵႃႈ မၼ်းတေယိူၼ်ႉလႆႈၼမ်ဢႃႈ ယိူၼ်ႉလႆႈၵႄႇဢႃႈ။ မၼ်းတေပွႆႇၽႃႈဝၢင်းလႆႈၼမ်ဢႃႈ ပွႆႇၽႃႈဝၢင်းလႆႈၵႄႇဢႃႈ။ မၼ်းမီးတီႈႁဝ်းၽိုၵ်းၼင်ႇၵဝ်ႇ။ ပေႃးႁဝ်းဢမ်ႇၽိုၵ်းတႄႉၵေႃႈ မၼ်းဢမ်ႇပဵၼ်။ ပေႃးႁဝ်းဢမ်ႇမႃးၼင်ႈၼႆ ႁဝ်းဢမ်ႇႁၼ်။ ႁဝ်းတိုၵ်ႉၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ဢယုင်ႇၵႂႃႇၵူႈၽၢႆႇၵူႈပၢႆးၼေႃႈ။ ပေႃးႁဝ်းဢမ်ႇမႃးၼင်ႈတြႃး ယဵၼ်ယဵၼ်တဵတ်ႇတဵတ်ႇ ၸိူင်ႉၼႆလႄႈ တႃမၼ်းတေႁၼ်ႁဝ်းၼႆႉ ဢမ်ႇပေႃးမီးၵႆႉႁၼ်ပိူၼ်ႈတိၵ်းတိၵ်းဢႃႈ။ ဝူၼ်ႉလွင်ႈပိူၼ်ႈၼႆႉ ဝူၼ်ႉလွင်ႈၶဝ်ဢႃႈ ဝူၼ်ႉလွင်ႈႁဝ်းဢႃႈ တိၵ်းတိၵ်းဢႃႈ။ တႃမၼ်းတေႁၼ်ၵဝ်ၼႆႉ ဢမ်ႇသူႈႁၼ်လႆႈ။ ၵႃႈၼႆႉ ပေႃးမၼ်းႁၼ်ၵဝ်မႃးယဝ်ႉၼႆၸိုင် သမ်ႉၵူဝ်ၵဝ်ဢႃႈ ၵူဝ်ၽိူဝ်ႉၵဝ် ၵူဝ်ၽီၵဝ်ၶိုၼ်းဢႃႈ။ ၵူဝ်ၸဵပ်းၵေႃႈ ပွင်ႇဝႃႈၵူဝ်ၵဝ်ဢႃႈ၊ ၵူဝ်ၸဵပ်းၵေႃႈ ပွင်ႇဝႃႈၵူဝ်ၽိူဝ်ႉၵဝ် ၽီၵဝ်ၶိုၼ်းဢႃႈ။ တီႈတႄႉၼႆႉ မၼ်းပဵၼ်လီၵူဝ်ၶွင်လီၼႆႉ မၼ်းမီးတီႈဢၼ်တုၵ်ႉၶၼႆႉသေ ပေႃးႁဝ်းၶၢမ်ႇယၢပ်ႇၶၢမ်ႇတုၵ်ႉၶၵေႃႈ မၼ်းတေထိုင်တီႈသႃႇတီႈၵတ်းယဵၼ်ဢႃႈ။ ပေႃးႁဝ်းဢမ်ႇၶၢမ်ႇယၢပ်ႇၶၢမ်ႇတုၵ်ႉၶလႆႈၵေႃႈ ႁဝ်းတေတုၵ်ႉၶဝႆးမႃး။ ၵွပ်ႈပိူဝ်ႈၼၼ် ႁဝ်းမႃးႁဵၼ်းႁူႉယူႇၸွမ်းတုၵ်ႉၶတီႈမၼ်းပဵၼ်ယူႇ။ ၸင်ႇဝႃႈ ဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတႃႇ ၼႆႉ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတႃႇ။ ၵေႃႈႁဵတ်းၸိူင်ႉၼႆၵႂႃႇ။ ပေႃးၼႂ်းမႁႃႇသတိပထၢၼ်ႇဝႃႈတႄႉၼႆၵေႃႈ မၼ်းဝႃႈ ဝေႇတၼႃႇ ၼ ၶၼ်ႇထႃႇ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ ၼႆႉၼႃႇ။ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်းဝႃႈ ႁၼ်တီႈဢၼ်မၼ်းမီးၸဵပ်းဝႃႈ။ တူၺ်းၵႂႃႇၸဵပ်းၼႆႉ မၼ်းတေမီးပဵၼ်ၶိုၵ်ႉဝႃႈ မီးၼင်ႇၵဝ်ႇဝႃႈဢေႈ။ တေဝႃႈမီးပဵၼ်သွၵ်ႇၵေႃႈ သမ်ႉဢမ်ႇမီး၊ တေဝႃႈမီးပဵၼ်ဝႃးၵေႃႈ ဢမ်ႇမီး၊ တေဝႃႈမီးပဵၼ်လၵ်းၵေႃႈ သမ်ႉဢမ်ႇမီးဝႃႈ။ မၼ်းသိုပ်ႇပဵၼ်သိုပ်ႇလူႉ တီႈတေဝႃႈၸဵပ်းၼႆႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ။ ၸင်ႇဝႃႈ မၼ်းမီးပဵၼ်ၶိုၵ်ႉပဵၼ်သွၵ်ႇပဵၼ်ဝႃး ယႃႇပေၵူဝ်မၼ်း။ ၸင်ႇဝႃႈ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ဢေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတႃႇ ၼႆႁွင်ႉဝႃႈ။ ပေႃးမႁႃႇသတိပထၢၼ်ႇၵေႃႈ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇဝႃႈ။ သမ်ႉတေဢဝ်ဢၼ်လႂ်ၵွၵ်းဢွၵ်ႇလႃႇၼႆ တေလႆႈဢဝ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ၵွၵ်းဢွၵ်ႇဝႃႈ။ ဢဝ်ထႃႈတြႃးဝႃႈ။ တြႃးဢၼ်ဝႃႈၼၼ်ႉ ၵေႃႉလႂ်ၵေႃႈဝႃႈ ႁေႃးတြႃး ၼင်ႈတြႃး ဢထုၵ်ႈတြႃး ႁဵတ်းတြႃး တြႃးၼၼ်ႉ သမ်ႉပဵၼ်သင် ဢီႈသင်သမ်ႉပဵၼ်တြႃး။ တြႃးၼၼ်ႉ ပွင်ႇဝႃႈပဵၼ်ဢၼတ်ႉတ။ ၽိုၵ်းတႃႇတေႁႂ်ႈႁဝ်းပွႆႇၽႃႈဝၢင်းလႆႈ။ လေႃးၽတီႈႁဝ်းမီးၼမ်ၼၼ်ႉ ၼင်ႇႁိုဝ်မၼ်းတေမီးၵႄႇ၊ တေႃးသတီႈႁဝ်းမီးၼမ်ၼၼ်ႉ ၼင်ႇႁိုဝ်ၼႆ မၼ်းတေယွမ်းလူင်း။ လွင်ႈတၢင်းလေႃးၽ တေႃးသ မေႃးႁ ဢၼ်ႁဝ်းဢမ်ႇႁူႉဢမ်ႇႁၼ်ၼၼ်ႉ ၼင်ႇႁိုဝ်ႁဝ်းပေႃးတေႁူႉႁၼ်။ မႃႇၼ တိတ်ႉထိ တီႈႁဝ်းမီးမႃႇၼၽႅၼ်သုင် ၼင်ႇႁိုဝ်လႄႈ မႃႇၼႁဝ်းတေယွမ်းလူင်း။ ၼင်ႇႁိုဝ်ၸႂ်ၵိလေႇသႃႇ ၵိလေႇသႃႇ 10 တူဝ်ၼႆႉ မၼ်းတေယွမ်းလူင်းၼၼ်ႉ။ ပေႃးႁဝ်းႁဵတ်းၵၢၼ်တြႃး ပေႃးႁဝ်းဢမ်ႇမီးလေႃးၽ လေႃးၽႁဝ်းၵႄႇ တေႃးသႁဝ်းၵႄႇ မိူဝ်ႈၵူႈပွၵ်ႈၼႆႉ ဢီႈသင်ၵေႃႈ ႁဝ်းၶႂ်ႈလႆႈသဵင်ႈသဵင်ႈ ၶီၸႂ်လမ် ၶီၸႂ်ၵမ်ႇ မႃႇၼ ဢတ်ႉတသုင်။ ဢေႃႈ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ လွင်ႈဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈ ဢမ်ႇပေႃးၶႂ်ႈမီးဢႃႈ။ ပေႃးယူႇပေႃးၵိၼ်ၵႂႃႇ ႁဝ်းဢမ်ႇမီးၼီႈမီးသိၼ်ၵေႃႈယဝ်ႉဢႃႈ။ မီးဢၼ်လႂ်ၵေႃႈ ႁဵတ်းဢၼ်ၼၼ်ႉၵႂႃႇ ယူႇၸွမ်းသမ်ႇမႃႇဢႃႇၸီႇဝ ယူႇၸွမ်းသမ်ႇမႃႇဝႃႇယႃႇမ ယူႇၸွမ်းသမ်ႇမႃႇၵမ်ႇမၼ်ႇတ ယူႇၸွမ်းသိၼ် ၵိၼ်ၸွမ်းထမ်းၼႆၸိုင် ႁဝ်းယူႇၵေႃႈ ႁဝ်းမူၼ်ႈၸွမ်းသိၼ်ၸွမ်းထမ်း မူၼ်ႈၸွမ်း ၼႃႈတီႈၵၢၼ်ငၢၼ်းၶွင်ႁဝ်းၼႆႉ မိူဝ်ႈၵူႈပွၵ်ႈတႄႉ မိူၼ်ၼင်ႇၼၢင်းဝိသႃၶႃႇၶဝ် မိူၼ်ၼင်ႇၼႃႉထပိၼ်ႇတိၵသထေးၶဝ်ၸိူဝ်းၼႆႉၵေႃႈ ပိူၼ်ႈၵေႃႈႁဵတ်းပၢႆးမၢၵ်ႈမီးမိူၼ်ႁဝ်း ပိူၼ်ႈၵေႃႈယင်းပဵၼ်ဢရိယႃႇ။ ၵူၺ်းၵႃႈ မၼ်းၽိတ်းယဝ်ႉၼႃႇၼေႃႈ။ ပေႃးႁူႉယဝ်ႉၼႆ ပေႃးႁဵတ်းၼႆ မၼ်းၽိတ်းဝႃႈ။ ဢၼ်ႁဝ်းဢမ်ႇႁူႉၼႆႉ ႁဵတ်းသင်ၵေႃႈ ၽိတ်းယူႇတိၵ်းတိၵ်းဝႃႈ။ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ႁဝ်းၵေႃႈယင်းဢမ်ႇပွင်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းယူႇၵေႃႈ ႁဝ်းၽိတ်းယူႇတိၵ်းတိၵ်းဝႃႈၼၼ်ႉ ပေႃးဢမ်ႇႁူႉ။ ပေႃးႁဝ်းႁူႉၼႆ ႁဝ်းႁဵတ်းၼႆ မၼ်းၽိတ်းဝႃႈ။ ဢၼ်ႁဝ်းဢမ်ႇႁူႉၼၼ်ႉဝႃႈ ႁဵတ်းၼႆ ၽိတ်းယူႇတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉႁၼ်တၼ်းၸွမ်း ဢၼ်တီႈသပ်းလႅင်းဝႃႈ ၽွင်းယၢမ်းလဵဝ်ၼၼ်ႉၼႆႉ ထမ်းတြႃးဝႃႈၼၼ်ႉ ႁဝ်းတေၵႆႉလႆႈငိၼ်းဝႃႈ ထွမ်ႇတြႃး ၼင်ႈတြႃး ႁဵတ်းတြႃး ၵျၢင်ႉတြႃး တြႃးၼႆႉသမ်ႉပဵၼ်သင် ဢီႈသင်သမ်ႉပဵၼ်တြႃး။ တြႃးၼၼ်ႉ မၼ်းပွင်ႇဝႃႈပဵၼ်ဢၼတ်ႉတ သပ်ႉပေႇထမ်ႇမႃႇ ဢၼတ်ႉတႃႇၼႆႉ ထမ်း 84,000 ၼႆႉ ပဵၼ်ဢၼတ်ႉတတူဝ်လဵဝ်ၵၼ်။ ဢၽိထမ်ႇမ 42,000၊ သုတ်ႉတၼ်ႇ 21,000၊ ဝိၼယ 21,000 ဢႃႈ။ ထမ်းတင်းမူတ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ၼႆႉ ႁွင်ႉဝႃႈ သပ်ႉပေႇထမ်ႇမႃႇ ဢၼတ်ႉတႃႇ။ ဢေႇၵေႃး ထမ်ႇမေႃး ဢၼတ်ႉတတေႃး ၼႆၵေႃႈဝႃႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းမေႃပွႆႇၽႃႈဝၢင်း ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်း ဝူၼ်ႉလွင်ႈပိူၼ်ႈၵေႃႈဢမ်ႇမီးပိူၼ်ႈ၊ ဝူၼ်ႉလွင်ႈလုၵ်ႈၵေႃႈဢမ်ႇမီးလုၵ်ႈ၊ ဝူၼ်ႉလွင်ႈၽူဝ်ၵေႃႈဢမ်ႇမီးၽူဝ်၊ ဝူၼ်ႉလွင်ႈမေးၵေႃႈဢမ်ႇမီးမေး၊ ဝူၼ်ႉလွင်ႈႁိူၼ်းၵေႃႈဢမ်ႇမီးႁိူၼ်း၊ ဝူၼ်ႉလွင်ႈၼႃးၵေႃႈဢမ်ႇမီးၼႃး၊ ဝူၼ်ႉလွင်ႈၼႃႈတီႈလၵ်းထၢၼ်၊ ဝူၼ်ႉလွင်ႈဢုတ်ႉၸႃႇၶူဝ်းၶွင် ယတၼႃႇၵေႃႈဢမ်ႇမီး၊ ဝူၼ်ႉလွင်ႈဝၢၼ်ႈလွင်ႈမိူင်းၵေႃႈဢမ်ႇမီး။ ႁႂ်ႈႁဝ်းလိုမ်းပႅတ်ႈၵမ်းၼိုင်ႈဢႃႈ မၼ်းတေၵတ်းယဵၼ်မွၵ်ႈၵႃႈႁိုဝ်ၵေႃႈဢမ်ႇႁူႉ။ ဢမ်ႇၸႂ်ႈဝႃႈလိုမ်း ပေႃးမၼ်းမီးတႄႉ ပေႃးပွၵ်ႈၵႂႃႇႁိူၼ်းၼႆႉ ဢမ်ႇသၢင်ႇထုၵ်ႇၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈႁဝ်းႁဵတ်းၵျၢင်ႉတိုဝ်းၵမ်တြႃးၵူၺ်း ၽိုၵ်းတူၺ်းဢွၼ်တၢင်းၼၼ်ႉၼႃႇ။ ၵႃႈၼႆႉ ပေႃးဝႃႈမၼ်းၸဵပ်းမႃးယဝ်ႉၼႆၸိုင် မၼ်းဢမ်ႇႁၼ်ယဝ်ႉဝႃႈ ပိူၼ်ႈလႄႈသင် ၶဝ်လႄႈသင် ႁဝ်းလႄႈသင် မၼ်းလႄႈသင်ၼႆ ဢမ်ႇႁၼ်ဢႃႈ။ မၼ်းႁၼ်ၵဝ်ဢႃႈ ၵမ်းၼႆႉ ႁၼ်ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ဢႃႈ။ ၵေႃႈၼႆ မၼ်းႁၼ်ၵဝ်ဢႃႈ။ သမ်ႉတေလႆႈဢဝ်ၵဝ်ဢွၵ်ႇဢႃႈ ၵေႃႈၼႆ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ၵဝ်။ တေလႆႈၸုၼ်ႉတူဝ် ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼ်ႁၵ်ႉၼႃႇလိူဝ်တူဝ် ႁႂ်ႈပဵၼ်ၸႂ် တေလႆႈၸုၼ်ႉၸႂ်၊ ဢၼ်ႁၵ်ႉၼႃႇလိူဝ်ၸႂ် ႁႂ်ႈပဵၼ်ၸဵပ်း၊ ဝိၼ်တၢင်းဢွၵ်ႇ ပွင်ႇတၢင်းတူၵ်း၊ ဝိၼ်တၢင်းႁွင်ႇ ပွင်ႇတၢင်းၸၢၼ်း ၵေႃႈလိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်။ ဢေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး၊ ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇဝႃႈ။ တူၺ်းထမ်း ႁႂ်ႈႁၼ်ၼႂ်းထမ်းဝႃႈ၊ ႁၼ်တီႈဢၼ်မၼ်းဢမ်ႇမီးထမ်းဝႃႈ။ တူၺ်းတြႃး ႁႂ်ႈႁၼ်တီႈၼႂ်းတြႃး၊ ႁၼ်တီႈဢၼ်မၼ်းဢမ်ႇမီးတြႃးဝႃႈ။ တေႃႈၼင်ႇတြႃး တီႈဢၼ်ႁဝ်းႁူႉဝႃႈ ဢေႃႈ ဢၼ်ၼႆႉမၼ်းပဵၼ်ၼၼ်ႉပဵၼ်ၼႆႉ မၼ်းပဵၼ်ယူႇ ဝိၺ်ႇၺၢၼ်ႇၶၼ်ႇထႃႇ ဢၼ်မၼ်းႁၼ်ယူႇ ဢၼ်မၼ်းႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉၵေႃႈပဵၼ်ဢၼတ်ႉတၼင်ႇၵဝ်ႇ။ ၸင်ႇဝႃႈ တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းဝႃႈ။ ဢၼ်ၼႆႉ ႁဝ်းမႃးဢဝ်ထၢတ်ႈတြႃးၼၼ်ႉၼႃႇၼေႃႈ။ ထၢတ်ႈတြႃးၼႆႉ ၶိုဝ်းဢဝ်တြႃးသႂ်ႇဢူၵ်းသႂ်ႇၸႂ်၊ တြႃးၼၼ်ႉၵေႃႈ ပွင်ႇဝႃႈပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းတုၵ်ႉၶၼႆႉ ပဵၼ်ဢတ်ႉတ။ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ ဢတ်ႉတၼွၵ်ႈလႄႈ ဢတ်ႉတၼႂ်း။ ဝူၼ်ႉလွင်ႈပိူၼ်ႈလွင်ႈၶဝ် ဝူၼ်ႉလွင်ႈႁဝ်း ပဵၼ်ဢတ်ႉတၼွၵ်ႈ၊ ဢတ်ႉတၼႂ်း ႁႂ်ႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၸိူဝ်းၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ၶိုဝ်းႁဝ်းမေႃပွႆႇမေႃၽႃႈဝၢင်းလႆႈ။ ၸင်ႇဝႃႈ ထမ်းမီးၼႆၵေႃႈႁၼ် ထမ်းၸႂ်ႈၼႆၵေႃႈ ၶိုဝ်းႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မိတ်ႉသႃႇတိတ်ႉထိသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မိတ်ႉသႃႇသင်ႇၵပ်ႉပ တၢင်းဝူၼ်ႉၽိတ်းသမ်ႉဝႃႈ ၼိုင်ပၼ်ၼႆ ၶိုၼ်ႈပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆ။ ဢၼ်ၼႆႉ တၢင်းႁၼ်ၽိတ်းဝူၼ်ႉၽိတ်းဝႃႈ။ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉဝႃႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တုၵ်ႉၶသဵတ်ႈၸႃႇသမ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုင် ၸပ်းယၢႆႈ ၸိမ်းယွတ်ႇပဵၼ်လူႉ။ ဢၼ်ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းၶွင်ဢၵျူဝ်းတုၵ်ႉၶ။ ယႃႇပေၶႂ်ႈၸဵပ်းမၼ်းႁၢႆ။ ဢၼ်ၸဵပ်းၼႆႉ မၼ်းပဵၼ်ၽွၼ်းဢၵျူဝ်းၵူၺ်း၊ ႁဵတ်ႇမၼ်းၼႆႉ ၶႂ်ႈႁၢႆၼၼ်ႉ။ ႁဵတ်ႇႁၢၵ်ႈငဝ်ႈဢၵျွင်းသမ်ႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ၸႂ်ၵဝ်ၸဵပ်းၼႃႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ၊ ၵွပ်ႈပိူဝ်ႈၵဝ်ပီး ၵွပ်ႈပိူဝ်ႈၵဝ်ယွမ် ၵွပ်ႈပိူဝ်ႈၵဝ်ထဝ်ႈ ၵွပ်ႈပိူဝ်ႈၵဝ်ၼုမ်ႇ ၵွပ်ႈပိူဝ်ႈၵဝ်ပဵၼ်ၽူႈယိင်း ၵွပ်ႈပိူဝ်ႈၵဝ်ပဵၼ်ၽူႈၸၢႆး ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ် ၵွပ်ႈပိူဝ်ႈၵဝ်ပဵၼ်ဝုၼ်ၸဝ်ႈ ႁဝ်းဝႃႈၼင်ႇၵဝ်ႇ။ ၵေႃႉလႂ်ၵေႃႈဝႃႈ ၵေႃႉၼၼ်ႉၸဵပ်းၼင်ႇၵဝ်ႇ။ တီႈတႄႉမၼ်းပဵၼ်ၼႆႉ ၽူႈယိင်းမီး ၽူႈၸၢႆးမီး မၵ်ႉတြႃး ၽူဝ်ႇတြႃးၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉ၊ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃး၊ ၵွပ်ႈပိူဝ်ႈၵၢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းႁဵတ်းပုၼ်ႈတႃႇႁဝ်းၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈႁဵတ်းပုၼ်ႈတႃႇပိူၼ်ႈ။ ၵၢၼ်ဢၼ်ႁဝ်းႁဵတ်းပုၼ်ႈတႃႇပိူၼ်ႈၼႆႉ ႁဵတ်းမႃးၼမ်ယဝ်ႉဝႃႈ၊ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးထိုင်မိူဝ်ႈလဵဝ် တေႃႇၼႆႉတေႃႇထိုင်တၢႆၵေႃႈဢမ်ႇယဝ်ႉ လွင်ႈပိူၼ်ႈၼၼ်ႉ။ ၵူၺ်းၵႃႈ ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းလူဝ်ႇႁဵတ်းၵၢၼ်ပုၼ်ႈတႃႇတူဝ်ႁဝ်း။ ၼႂ်းပီၼိုင်ႈမီးယူႇ 360 ဝၼ်းလိူဝ်လိူဝ်ၼၼ်ႉ ဢၼ်တၢၼ်ႇႁဝ်းတေလႆႈမႃးႁဵတ်းပုၼ်ႈတႃႇတူဝ်ႁဝ်းၼႆႉ မၼ်းၵေႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ဢႃႇႁႃႇရတၢင်းၸႂ်။ ဢႃႇႁႃႇရတၢင်းသူပ်းတၢင်းတူဝ်ၼႆႉ ႁဝ်းလဵင်ႉမၼ်းၵူႈဝၼ်းၼႃႇ။ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ႁိုင်ႁဝ်းလဵင်ႉၼိုင်ႈပွၵ်ႈဢႃႈ။ ၵွပ်ႈပိူဝ်ႈၸႂ်ၼႆႉ ၼမ်လွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းတႃႇတေၽိုၵ်းမေႃပွႆႇၽႃႈဝၢင်းၸႂ်ၼႆႉ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းၼမ်ၼႃႇ။ ပေႃးႁဝ်းတေၵႂႃႇသွၵ်ႈၵႂႃႇႁႃ ၵႂႃႇၸွမ်းတူၺ်းမၼ်းၼႆႉ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေမႃးႁႃႁဝ်းၼႆႉ မၼ်းတေငၢႆႈ။ ႁဝ်းၼင်ႈတဵတ်ႈတဵတ်ႈယဵၼ်ယဵၼ် ႁၢင်ႈႁႅၼ်းတပ်ႉသိုၵ်းႁဝ်းဝႆႉလီလီဢႃႈ။ တီႈယူႇႁဝ်း ႁၢင်ႈႁႅၼ်းဝႆႉလီလီ။ ပေႃးယၢၼ်ႇသူႇမႃးၵေႃႈလူဝ်ႇ ႁၢင်ႈႁႅၼ်းၼႆႉလူဝ်ႇ ၵွႆတူၵ်း ၵွႆတူၵ်းၵူၺ်းၼင်ႇၵဝ်ႇ။ ပေႃးဢွင်ႈတီႈႁဝ်းသၢင်ႇထုၵ်ႇတႄႉ ပေႃးႁဝ်းတေလႅၼ်ႈႁႃလၢႆမူႇလၢႆၸုမ်းၼႆႉ တုၵ်ႉၶ ႁဝ်းတေတၢႆယွၼ်ႉမၼ်းဝႃႈ။ ႁဝ်းယူႇၵတ်းၵတ်းယဵၼ်ယဵၼ်ၼႆႉ ႁိုင်မႃးႁႃႁဝ်းၼႆႉ တေငၢႆႈ။ ၵူၺ်းၵႃႈ တႃႇတေၵွႆပႅတ်ႈတႄႉၵေႃႈ မၼ်းဢမ်ႇမီးသင်ၼမ်ၼင်ႇၵဝ်ႇ။ ဢတ်ႉတတူဝ်ၼႆႉ ဢွၼ်တၢင်းသုတ်းဢႃႈ၊ ဢွၼ်တၢင်းပထမ တႃႇႁဝ်းတေၶၢမ်ႈ မႄႈၼမ်ႉလူင်သီႇမႄႈ ဢေႃးၶလူင်သီႇမႄႈၼႆႉ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼႆႉ ဢွၼ်တၢင်းသုတ်းၼႆႉ ႁဝ်းတေလႆႈၶၢမ်ႈ ၵႃႇမေႃးၶ ဢွၼ်တၢင်း။ ၵူၺ်းၵႃႈ တႃႇတေၶၢမ်ႈၵႃႇမေႃးၶႃႉ ဢွၼ်တၢင်းၼႆႉၵေႃႈ ပဵၼ်တူဝ်ဢတ်ႉတဢွၼ်ႁူဝ်။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ ပဵၼ်ဢၵျွင်းတုၵ်ႉၶ။ ဢၼတ်ႉတသမ်ႉ ပဵၼ်ဢၵျွင်းသုၶ။ ၵွၵ်းပႅတ်ႈဢတ်ႉတ၊ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ႁူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၶႃၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸဵပ်းၼႆႉၵေႃႈ ဢမ်ႇပဵၼ်ၵဝ်။ ဢဝ်ဢၵျွင်းသုၶ ၵွၵ်းပႅတ်ႈဢၵျွင်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ၊ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇၵေႃႈ ႁၢႆပႅတ်ႈ။ ၵမ်းၼႆႉၵေႃႈ ၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်ၼႃႇ။ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ ပဝ်ႇဝဝ်မူၼ်ႈၸူမ်းသိူဝ်း ၼွၼ်းလပ်း မၼ်းပျေႃႇၼႃႇ၊ မၼ်းၶဝ်ႈၵႂႃႇပဵၼ်ၽလသမႃႇပတ်ႉဢႃႈ။ မိူၼ်ၼင်ႇပုၼ်ႈတီႈႁဝ်းၶဵၼ်ဝႆႉၼႂ်းလိၵ်ႈၼၼ်ႉ ဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း။ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်။ ၵူၼ်းယွင်ႇယင်းလူဝ်ႇႁၢႆယွင်ႇဢႃႈ ပေႃးပဵၼ်တြႃးတႄႉ။ ပေႃးပဵၼ်တြႃးပွမ်ၼႆ ၵူၼ်းလီယင်းၵၢႆပဵၼ်ၵူၼ်းယွင်ႇ။ ၵွပ်ႈပိူဝ်ႈၼၼ် ယေႃးၵႃႇတီႈႁဝ်းပဵၼ်ယူႇ ၽၢဝ်ႇယၢမ်းမိူဝ်ႈလဵဝ်ၼႆႉ ဢမ်ႇယႃၵေႃႈ တိုၼ်းမႃးလႆႈ တိုၼ်းတေလႆႈယႃ။ ယေႃးၵႃႇၵိလေႇသႃႇၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၽြႃးပဵၼ်ၸဝ်ႈႁဝ်းၼႆႉ မိူၼ်မေႃယႃ တီႈၶဝ်ပဵၼ်ယေႃးၵႃႇလူး ဢမ်ႇယႃတီႈၵႃႈလႂ်လႃႇ။ မိူၼ်ၼင်ႇဢၼ် ၽြႃးပဵၼ်ၸဝ်ႈလႄႈသင် သြႃႇသုမႃးႁဝ်းၼၼ်ႉလႄႈသင်ၼႆ တၢၼ်ႇတီႈၽိုၵ်းႁဝ်း ပေႃးလႆႈမေႃပွႆႇၽႃႈဝၢင်းလႆႈၼႆ ပေႃႉယဝ်ႉၵေႃႈ ပေႃႉထႅင်ႈ မိူၼ်ၼင်ႇၵူၼ်းပေႃႉမေႃႈဢႃႈ မိူၼ်ၼင်ႇၵူၼ်းႁဵတ်းမေႃႈလိၼ်ၼၼ်ႉဝႃႈ။ ၼင်ႇႁိုဝ်မၼ်းပေႃးတေလီ ပေႃႉယဝ်ႉပေႃႉထႅင်ႈ ၼုၵ်ႉယဝ်ႉၼုၵ်ႉထႅင်ႈ ပေႃးမၼ်းပေႃႉလီ မၼ်းလႆႈလိၼ် လိၼ်မၼ်းၶဝ်ႈလီယဝ်ႉၵေႃႈ မေႃႈမၼ်းတႅၵ်ႇၼၼ်ႉၼႃႇၼေႃႈ။ ပေႃးမၼ်းပေႃႉလီၼႆၵေႃႈ မေႃႈမၼ်းၵႆႉတႅၵ်ႇၼၼ်ႉၼႃႇ ပေႃးၵႂႃႇၽဝ်တႅၵ်ႇပႅတ်ႈတိၵ်းတိၵ်းၼၼ်ႉၼႃႇ ဢၼ်ပိူၼ်ႈႁဵတ်းမေႃႈမိူင်းၶိုင် ပိူၼ်ႈႁဵတ်းၸိူင်ႉၼၼ်ၼေႃႈ။ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇၼႆ ဝႃႈဢဝ်ယဝ်ႉသႂ်ႇဢဝ်ယဝ်ႉၼိုင် ႁဝ်းပေႃးတေမေႃပွႆႇၽႃႈဝၢင်း ပေႃးလိူဝ်ၸဵပ်းၵေႃႈ သမ်ႉဝႃႈၸဵပ်းယူႇတိၵ်းတိၵ်း၊ ပေႃးလိူဝ်သဵတ်ႈၸႃႇ သမ်ႉဝႃႈသဵတ်ႈၸႃႇတိၵ်းတိၵ်း။ သေတီႈမၼ်းပေႃးၸဵပ်းယူႇယဝ်ႉ သမ်ႉဝႃႈႁႂ်ႈႁဝ်းပူၼ်ႉၽႃႈဝၢင်းလႆႈဝႃႈ ၸိူင်ႉၼႆၼေႃႈ။ မၼ်းမိူၼ်ၼင်ႇမေႃႈလိၼ်ၼၼ်ႉၼႃႇ ပေႃးပေႃႉထႅင်ႈ ပေႃးမၼ်းလီယဝ်ႉၼႆၵေႃႈ မၼ်းတႅၵ်ႇၼၼ်ႉၼႃႇ ပေႃးႁဝ်းၵႂႃႇၽဝ်ၵေႃႈ တွင်းဝႃႈမၼ်းပဵၼ်တြႃးသဵတ်ႈၸႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢၼ်ၼႆႉၵေႃႈ ႁဝ်းဝူၼ်ႉတူၺ်းၼႂ်းတူဝ်ၼႂ်းၸႂ် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ။ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်း ႁႂ်ႈမၼ်းပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ႁႂ်ႈမၼ်းပေႃးပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတၼႆ။ မၼ်းမႃးတီႈတူဝ်ႁဝ်းၼႆၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ်။ ၶႃၶိုၼ်ႈ ၶႃဢမ်ႇမီး ဢၼတ်ႉတ၊ ဢႅဝ်ၸဵပ်း ဢႅဝ်ဢမ်ႇမီး ဢၼတ်ႉတ၊ ၵူၼ်ႈၸဵပ်း ၵူၼ်ႈဢမ်ႇမီး ဢၼတ်ႉတ၊ တွင်ႉၸဵပ်း တွင်ႉဢမ်ႇမီး ဢၼတ်ႉတ၊ တူဝ်ၶိုၼ်ႈ တူဝ်ၵူၼ်ႈ တူဝ်ၸဵပ်း တူဝ်ဢမ်ႇမီး ဢၼတ်ႉတ။ ၸႂ်တေၶၢတ်ႇယဝ်ႉဝႃႈ ၸႂ်ၸဵပ်း ၸႂ်သႅပ်ႇၼႃႇယဝ်ႉဝႃႈ ၸႂ်ပေႃးတေပုတ်းတေၶၢတ်ႇဢႃႈ ၸႂ်ဢမ်ႇမီး ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်ဢမ်ႇမီး ဢၼ်ၸဵပ်းဢၼ်သႅပ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸင်ႇဝႃႈ ပေႃးမၼ်းၽုတ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးဝႃႈမၼ်းၽုတ်းပေႃႇမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးဝႃႈမၼ်းၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း၊ ဝူၼ်ႉလွင်ႈၵဝ်ၼႆၵေႃႈ ဢမ်ႇမီးၵဝ်။ ဢၼ်ၼႆႉၵေႃႈ ဢဝ်သၽႃႇဝႃႉ ဢၼတ်ႉတ ဢမ်ႇလူင်ဢမ်ႇလိုမ်း တူၺ်းၵႂႃႇ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း မီးၸဵပ်း ၵူၺ်းၵႃႈ ၸဵပ်းတီႈမၼ်းပဵၼ်ယူႇၼႆႉ ဢမ်ႇၸႂ်ႈၵဝ်။ ႁၼ်တုၵ်ႉၶ ႁူႉတုၵ်ႉၶ တုၵ်ႉၶတီႈမၼ်းမီးယူႇမိူဝ်ႈလဵဝ်ၼႆႉ မီးတႄႉ ၵူၺ်းၵႃႈ သမ်ႉဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈႁဵတ်းၸိူင်ႉၼႆၵႂႃႇတိၵ်းတိၵ်း ဢမ်ႇလူင်ဢမ်ႇလိုမ်း။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ မၢင်ပွၵ်ႈ မၼ်းၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃးၼႆၵေႃႈ ႁဝ်းၵေႃႈဝူၼ်ႉ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်းၵူၺ်းလူးၼႆ ဢမ်ႇၸႂ်ႈတူဝ်ၵဝ်လူး ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ။ ဢၼ်မၼ်းမႆႈယူႇ ၵတ်းယူႇၼႆႉၵေႃႈ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး၊ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်မၼ်းၼၵ်းယူႇ ၵႅၼ်ႇယူႇ ၶႅင်ယူႇၼႆႉၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸပ်းမၼ်းယႂ်ႇၼႆႉၵေႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈၼမ်ႉၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းပဵၼ်သၽႃႇဝၶွင်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း၊ ဢမ်ႇၸၢင်ႈၵႂႃႇမၵ်းမၼ်ႈဝႃႈပဵၼ်ၶွင်ႁဝ်းတႄႉ။ ပေႃးႁဵတ်းၸိူင်ႉၼႆၵေႃႈ တိၵ်းတိၵ်းၵူၺ်း ၼင်ႇၵဝ်ႇ ဝိပသ်သၼႃႇတႄႉၵေႃႈ မၼ်းယၢပ်ႇသင်။